ႁဝ်းယင်းမီးၶၢဝ်းမီးယၢမ်းယူႇၼႆႉ ႁိမ်ဢဝ်ၶၢဝ်းယၢမ်း ဢၼ်မီးၵႃႈမီးၶၼ်ၼႆႉ ၶတ်းၸႂ်သႂ်ႇႁႅင်း လၼ်ႇၵၼ်ႇတၼ်းၸဝ်ႈ တႅပ်းတတ်းႁတ်းႁၢၼ် ႁဵတ်းၵၢၼ်တႃႇၼ ႁဵတ်းၵၢၼ်သီႇလ ႁဵတ်းၵၢၼ်ၽႃႇဝၼႃႇ မီးၼမ်ၵေႃႈလူဝ်ႇၼမ် မီးၵႄႇၵေႃႈလူဝ်ႇၵႄႇ။ ပေႃးဝႆႉၸေႇတၼႃႇလီလီၼႆႉ ႁဝ်းလူဝ်ႇဢဵတ်းၵေႃႈလႆႈၵုသူဝ်ႇၼမ်။ ပေႃးဢမ်ႇဝႆႉၸေႇတၼႃႇလီ မီးၶိူင်ႈလူႇၶူဝ်းတၢၼ်း သုင်ပႃးတၢၼ်ႇလွႆသၢင်ႇပိူင်ၵေႃႈ ၵုသူဝ်ႇမၼ်းလႆႈတၢၼ်ႇမဵတ်ႉငႃးၵူၺ်းဢေႃႈ။ ဢၼ်ၼႆႉသမ်ႉလူဝ်ႇၵျၢင်ႉၵမ်သိၼ်ၵမ်ထမ်း သိၼ်ႁႃႈ သိၼ်ပႅတ်ႇ သိၼ် 10 သိၼ်ၽႂ်သိၼ်မၼ်း ၵျၢင်ႉၵမ်သိၼ်ထမ်းတြႃး ပႂ်ႉပႃးသိၼ်ထမ်း ငိူင်ႉဝႄႈဢဝသၢၵ်ႈပိူၼ်ႈတၢႆ ယႃႇလၵ်ႉၶူဝ်းၶွင်လၢႆပိူၼ်ႈ ယႃႇပွင်ၵူတ်ႉၼွၼ်းၶၢင်း ယႃႇပႅတ်ႉလႅၼ်မၢပ်ႇ ယႃႇပႅတ်ႉလႅၼ်မၢပ်ႇ ယႃႇလႃႇယႃႇထႃႉပိူၼ်ႈ ယႃႇၽိတ်း ယႃႇသဝ်ႇသူင်ပူင်းၸႃႉပိူၼ်ႈ ၵမ်းဢမ်ႇမီးယႃႇမႄႇသႂ်ႇ ၵမ်းဢမ်ႇယႃႇမႄႇဢဝ် ၵမ်းလီၶဝ်ႈႁူၽႂ်ဢမ်ႇၸႃႉ ၵမ်းၸႃႉၶဝ်ႈႁူၽႂ်ဢမ်ႇလီ သမ်ႉႁဵတ်းၵၢၼ်သိုဝ်ႈၵၢၼ်ယူဝ်း ယႃႇပေႁဵတ်းၵၢၼ်ၵူတ်ႉၵၢၼ်လဵဝ်ႉ မႆႉၵူတ်ႉဢဝ်ႁဵတ်းဢႅၵ်ႇ လဵၵ်းၵူတ်ႉဢဝ်ႁဵတ်းၶဵဝ်ႈ ၵူၼ်းၵူတ်ႉမဵဝ်းလဵဝ် ၸၵ်းၵၢၼ်လႆႈႁႄလွင်ႈ။ ယဝ်ႉသမ်ႉယႃႇပေၵိၼ်လဝ်ႈမဝ်းယႃႈ ၵိၼ်လဝ်ႈၵိၼ်ယႃႈ ၵိၼ်ၶိူင်ႈမဝ်းၵမ်တင်းသဵင်ႈၼၼ်ႉ ပဵၼ်သီႇလိၵ်ႉပဵၼ်ယႃႈပဵၼ်ပူႇၸိူဝ်းၼႆႉၵေႃႈ ဢမ်ႇလီၵိၼ်ၼမ်။ မၼ်းၸင်ႇပဵၼ်ယေႃးၵႃႇ ပၼ်တၢင်းတုၵ်ႉၶႁဝ်း ႁူႉတိုတ်ႉယိၼ်း ၵိၼ်ၶဝ်ႈၵိၼ်ၼမ်ႉၼႆႉ လူႇလဵင်ႉဢသၢၵ်ႈလီလီငၢမ်းငၢမ်း။